ႁႄႇလူဝ်ႇ ႁႄႇလူဝ်ႇ။ မႂ်ႇၶႃႈ တႃႇၶူး။ မႂ်ႇသုင်ၶႃႈ သူၶူး။ ဢေႃႈၶႃႈ ၽွမ်ႉၶႃႈၼေႃႈ၊ ၽွမ်ႉၶႃႈၼေႃႈ။ ၽွမ်ႉဢေႃႈၶႃႈ။ ဢူဝ်ႇၶေႇ လဵဝ် ၸဝ်ႈၶူးတေၼၼ်ႉတူၺ်းၼႃႇ၊ ပေႃးၽွမ်ႉၵေႃႈ ပေႃးၽွမ်ႉမႃး တေၵမ်း ပေႃးႁဝ်းတေၼမ်းသၼိူဝ်ၸႃႉ ၵူတ်းတူဝ်ၼႆႉၶႃႈၼႃႇ တႂ်ႈၼႆႉၼႃႇ တႂ်ႈၼႆႉၶႃႈၼႃႇ တီႈမိူၼ်ၸေႃးထီးဝီးၶႃႈၼႃႇ ဢဝ်မဝ်းလူင်းမႃးတႂ်ႈတီႈၼႆႈၶႃႈၼႃႇ။ ၼႆႉ ပေႃးႁဵတ်းၸိူင်ႉၼႆ မၼ်းတေမႃးၵမ်းတူဝ်ၶႃႈ။ တွၵ်ႇႁူဝ်မႃး ဢဝ်မႃးၵူတ်းတီႈလႂ် ၵူတ်းတီႈလုၵ်ႈသွၼ်ၼၼ်ႉၼႆၶႃႈၼႃႇ၊ လုၵ်ႈသွၼ်ပႅၼ်ႈၽိမ်းၼႆႉ တီႈမၼ်းၸီႉၵႂႃႇၸီႉမႃးၼႆႉၼႃႇ။ တီႈၼႆႈၶႃႈ။ တီႈၼႆႈၵေႃႈ ဢဝ်ၸႂ်ႉတီႈမဝ်းၵေႃႈလႆႈၶႃႈၼႃႇ၊ ၸႂ်ႉတီႈ ၵေႃႈတီႈၵႂႃႇၶိုၼ်းၵေႃႈ ဢူဝ်ႇၶေႇ ဢူဝ်ႇၶေႇ ဢၼ်ၼႆႉၼႃႇ ဢူၺ်း ၼႆၶႃႈၼႃႇ။ ဢၼ်ၼႆႉ ပေႃးမေႃႁဵတ်းၼႆၵေႃႈ ထိုဝ်ဝႃႈၸႂ်ႈလႄႈ။ ဢၼ်ၵေႃႈ ဢၼ်ၼၼ်ႉၼႆႉၼႃႇ ပေႃးႁဝ်းၼမ်းသၼိူဝ်ယဝ်ႉ မႃးတီႈ ႁဝ်းၶလိၵ်ႉၶႂႃၼေႃႈ၊ ၶလိၵ်ႉၶႂႃ တေၶိုၼ်ႈမႃးဝႃႈ สิ้นสุดการนำเสนอ ၼႆၶႃႈၼႃႇ။ တဵၵ်းတူဝ်ၼႆႉၼႃႇ။ ဝႃႈႁိုဝ်ၶႃႈ ဝႃႈႁိုဝ်ၶႃႈၼႆႉ ၸဝ်ႈၶႃႈ။ ဢၼ်ၼႆႉလႄႈၼေႃႈ ၵၢၼ်တၢင်းဢၼ်ၼႃႇ ၵမ်းၼႆႉၼႃႇ မႃးၼႆႉ ၵမ်းၼႆႉ မႃးၼႆႉ။ ၶိတ်ႇၵၼ်မႃး ၶိတ်ႇၵၼ်မႃး မႃးလူင်း မႃးလူင်း။ ႁွတ်ႈၼႃႈလႄႈ။ ဢၼ်ၼႆႉ ႁႄႇလူဝ်ႇၶႃႈ။ တေႃႈလဵဝ် တေမႃးဢၼ်ထီႉသၢမ်ၼႆႉၶႃႈၼႃႇ။ ဢေႃႈ ဢီႈသင် ဢၼ်ၼႆႉၵိၼ်ပွတ်ႇ။ ဢေႃႈ ၶႃႈ ဢမ်ႇသႂ်ႇႁူၼႆႉၼေႃႈ။ မၼ်းပဵၼ်ၼႃႈထလေးၵေႃႈဝႃႈၼၼ်ၼႃႇ။ ဢၼ်ႁဝ်းယၢမ်ႈၵိၼ်မၼ်းၼၼ်ႉ ပဵၼ်ၵုင်ႈၶီႈဝႃႈ။ ဢူဝ်ႇၶေႇ မႃးဢၼ်ထီႉသၢမ်ၼႆႉၶႃႈၼေႃႈ။ ဢၼ်ထီႉသၢမ်ၼႆႉၵေႃႈ ပႄႉႁဵတ်းဝႆႉယဝ်ႉၼႃႇ။ ဢၼ်ၶိတ်ႇသဵၼ်ႈၼၼ်ႉ ပဵၼ်သဵၼ်ႈသုမ်းမႃးၼႆႉၼႃႇ။ ဢၼ်ပဵၼ်သဵၼ်ႈသီၾႃႉၼႆႉ မၼ်းၵဵဝ်ႇၵၼ်ၼႃႇ ပဵၼ်သွင်သုမ်းဢႃႈ။ ဢဝ်ပၢင်ၵွပ်ႇ ႁိုဝ် ဢဝ်ၼႃၼုမ်ႇ။ ဢူဝ်ႇၶေႇ ၵူၺ်းၼႆႉ တေမႃးတူၺ်းၵၼ်ၼႃႇ။ မႃးတူၺ်းတူဝ်ၼႆႉၶႃႈၼႃႇ။ ၵမ်းၼႆႉ ၸဝ်ႈၶူးတေလူပ်ႉတူဝ်ၼႆႉပႅတ်ႈၵွၼ်ႇ။ သပၢႆႇသီႇၵုင်ႈ ပႃႇပီႇၶိဝ်ႇ ၵေႃႈလႆႈၼႃႇ။ หรือว่าจะเอาเป็น သဵၼ်ႈဢၼ်ၼၼ်ႉၼႆႉ ဢမ်ႇၵဵဝ်ႇၶႃႈၼေႃႈ၊ သဵၼ်ႈဢၼ်ၼၼ်ႉ ဢမ်ႇၵဵဝ်ႇၼႃႇ။ ၵမ်းၼႆႉ ႁဝ်းတေႁဵတ်းဢၼ်ၼႆႉၶႃႈၼႃႇ။ ႁူဝ်ၶေႃႈၼႂ်းတွၼ်ႈသွၼ် ၵေႃႈ ၽႂ်တႅမ်ႈလိၵ်ႈထႆးဢမ်ႇလႆႈၵေႃႈ တႅမ်ႈဢင်းၵိတ်ႉၵေႃႈလႆႈ၊ လိၵ်ႈတႆး ဢင်းၵိတ်ႉၵေႃႈလႆႈ။ ဢူဝ်ႇၶေႇ ၼႆႉၶႃႈ ပႄႉတေဢဝ်တူဝ်ၼႆႉၼႆၵေႃႈ သႅၵ်ႈတီႈၼႆႈၶႃႈ၊ သႅၵ်ႈတီႈၼႆႈ သႅၵ်ႈတီႈၼႆႈ။ หรือว่าจะเป็น ทริโอ บาร์บีคิว แค่พิซซ่าก็กินไม่หมดแล้ว เธอไม่ต้องสั่งเยอะ แต่ฉันหิวมากเลยเธอ ဢၼ်ၼႆႉႁၢႆ ၼေႃႈ ဢၼ်ၼႆႉပဵၼ်ၶွင် อย่าเอาความหิวมาตอนนี้สิ ใช่นะ เอาจริงๆ เธออยากกินอะไรก็สั่งเลย ออเดอร์ค่ะ สไปซี่กุ้งบาร์บีคิวค่ะ เป็นบางกอกหาดใหญ่นะคะ หาดใหญ่เหรอคะ ค่ะ ตอนนี้จะมีเป็นโปรโมชั่นซื้อหนึ่งแถมหนึ่ง ဢူဝ်ႇၶေႇ ၵမ်းၼႆႉ ႁဝ်းတေတႅမ်ႈတူဝ်ၼႆႉၵွၼ်ႇၼေႃႈ၊ ႁဝ်းတေတႅမ်ႈဝႃႈ ႁဝ်းတေတႅမ်ႈၸိူင်ႉၼႆၵွၼ်ႇၼႃႇ။ ค่ะ แถมจะแถมอะไรก็ได้ တႅမ်ႈဝႃႈ တွၼ်ႈသွၼ် ค่ะ ใช่ไหมคะ ဢၼ်ၼႆႉၶႃႈၼႃႇ ႁူဝ်ၶေႃႈၼႂ်းတွၼ်ႈသွၼ်ၼႆႉၶႃႈၼႃႇ ႁႂ်ႈမၼ်းပဵၼ်လၵ်းသၼႃႇၸိူင်ႉၼႆၼႃႇ မၼ်းပဵၼ်ၸိူင်ႉၼႆၶႃႈၼေႃႈ။ ဢူဝ်ႇၶေႇ မႃးတီႈပုမ်ႇၼႃႈလႅၵ်ႈၶိုၼ်းၵူၺ်းၶႃႈ ၵူတ်းတူဝ်ၼႆႉ ႁႂ်ႈၼႆမိူၼ်ၵၼ်ၶိုၼ်း။ ၽႂ်မီးလိၵ်ႈတႆးၵေႃႈ တႅမ်ႈလိၵ်ႈတႆး၊ ၽႂ်မီးလိၵ်ႈထႆးၵေႃႈ တႅမ်ႈလိၵ်ႈထႆး လႅဝ်ႉတႄႉ။ อันนี้เอาน้ำนุ่มไหม น้ำนุ่มผัด สองถาดเหรอ เท่าไหร่อะ တွၼ်ႈသွၼ် อันนี้อันนึงเหรอ เอา တွၼ်ႈသွၼ်မိူဝ်ႈၵၼ်ၼႆႉ โอเค อันนี้ เอาน้ำนุ่มหรือว่าบางกอก ၶွမ်ႇပိဝ်ႇတႃႇ จะ บางกอกก็ได้ค่ะ ႁူဝ်ၶေႃႈၼႂ်းတွၼ်ႈသွၼ် ဢူဝ်ႇၶေႇ။ พิซซ่าสลัดของพี่ค่ะ เธอเอาน้ำอะไร ไม่เอา ไม่กินน้ำเหรอ เอาน้ำเปล่าได้ไหม ได้ น้ำเปล่าก็ได้ ก็อยากกินน้ำเปล่า หรือว่าก็ได้ ไม่เอา เดี๋ยวอ้วน เขาเอาน้ำเปล่า เธออยากกินก็เอาสิ เอาน้ำเปล่าที่หนึ่งค่ะ แล้วก็เอา ၶေႃႈၼႂ်းတွၼ်ႈသွၼ်ၼႆႉၼေႃႈ။ ပေႃးႁဝ်းတေႁဵတ်းတူဝ်ယၢဝ်းၵေႃႈ ၸၼ်ဢၼ်ၼႆႉမႃးၵၼ်ၶႃႈၼေႃႈ။ ၶေႃႈၼႂ်းတွၼ်ႈသွၼ် แล้วก็ได้ซื้อซีซ่าสลัดหนึ่งที่ในราคา 99 บาทนะคะ ဢူဝ်ႇၶေႇ จะได้ซื้ออย่างอื่นเพิ่มไหมคะ มีตรงนี้ด้วย ၵေႃႈမႃးႁဵတ်းၼႆယဝ်ႉ ၵေႃႈမႃးႁဵတ်းၼႆယဝ်ႉၶႃႈၼႃႇ။ ၵမ်းၼႆႉၵေႃႈ တေသႂ်ႇရုပ်ႈပႅပ်ႇမၼ်းၼႆႉ ၵေႃႈၼႆႉ ဢဝ်ၼႆႉ ၵေႃႈၼႆႉ ဢဝ်ၼႆႉယူႇ။ เซตไก่ไหมคะ เซตไก่รวม ဢဝ်ၼႆႉၼႃႇ ไก่ 12 นะคะ เป็นรสชาติอะไรดีคะ มี นิวออร์ลีนส์ โคเรียน แล้วก็บาร์บีคิวค่ะ สามารถคละได้นะคะ เป็นรสชาติ ႁဵတ်းၼႆၶိုၼ်း ก็ได้ หรือจะเป็น ႁူဝ်ၶေႃႈၼႂ်းတွၼ်ႈသွၼ် เอาหกชิ้นบาร์บีคิวกับอีกหกชิ้นเป็นนิวออร์ลีนส์แล้วกันค่ะ บาร์บีคิวกับโคเรียนนะคะ ค่ะ ၵၢင်လႄႈ ขออนุญาตทราบชื่อนามสกุลลูกค้าด้วยนะคะ เหมยเอค่ะ ဢဝ်တူဝ်ၼႆႉ เหมยเอ ဢဝ်တူဝ်ၼႆႉ เหมยเอ ၼႃႇ ဢူဝ်ႇၶေႇ ขออนุญาตทราบเบอร์โทรด้วยนะคะ ဢၼ်ၼႆႉ တၢင်ႇၽၢႆႇတၢၼ်းၶႃႈ တၢင်ႇၽၢႆႇတၢၼ်း ႁဵတ်းၸိူင်ႉၼႆလႆႈတႄႉ။ 180 นะ 180 นะคะ ႁႄႇလူဝ်ႇၶႃႈ တွပ်ႇၸဝ်ႈ တွပ်ႇဢၼ်ၶႃႈပႅပ်ႉၼႃႇ။ ဢေႃႈ တၼ်းယူႇၶႃႈ။ ဢူဝ်ႇၶေႇ ပေႃးဝႃႈႁဵတ်းၸိူင်ႉၼႆယဝ်ႉ ပေႃးႁဵတ်းၼႆယဝ်ႉၼႆၼႆႉ ႁဝ်းၶႂ်ႈႁႂ်ႈမၼ်းႁႂ်ႈမိူၼ်တူဝ်ယၢင်ႇ တူဝ်ယၢင်ႇၸိူင်ႉၼႆ တူဝ်ယၢင်ႇပဵၼ်ၼႆၼႃႇ ဢဝ်လႃႇ။ ဢူဝ်ႇၶေႇ ပေႃးႁဵတ်းၼႆယဝ်ႉၼႆ ၵမ်းၼႆႉႁဝ်းၵေႃႈလူဝ်ႇမႃးတီႈရုပ်ႈပႅပ်ႇၶိုၼ်းၼႆၶႃႈ မႃးတီႈရုပ်ႈပႅပ်ႇၼႆႉၶိုၼ်း လႄႈၵေႃႈမႃးလိူၵ်ႈဢဝ်တူဝ်ၼႆႉ မၼ်းတေႁဵတ်းၼႆ လူထႄႉထႄႉဢိတ်း ႁဵတ်းၼႆ ၼွၼ်းႁဵတ်းၼႆ။ ဢူဝ်ႇၶေႇ မႃးတီႈရုပ်ႈပႅပ်ႇၶႃႈၼႃႇ မႃးၵူတ်းတူဝ်မၼ်းၼႆႉၵေႃႈ မႃးတီႈရုပ်ႈပႅပ်ႇ မႃးတီႈရုပ်ႈပႅပ်ႇၵေႃႈ မႃးလိူၵ်ႈၼႆႉ မႃးလိူၵ်ႈဢဝ်တူဝ်ၼွၼ်းႁဵတ်းၼႆ တူဝ်ၼွၼ်း ႁူဝ်ၶေႃႈၼႂ်းတွၼ်ႈသွၼ် သင်ဝႃႈဢမ်ႇၶႂ်ႈတႅမ်ႈႁူဝ်ၶေႃႈၼႂ်းတွၼ်ႈသွၼ် ၶႂ်ႈတႅမ်ႈဝႃႈႁူဝ်ၶေႃႈပရၸုမ်းၼႆၵေႃႈလႆႈၶႃႈၼႃႇ ႁူဝ်ၶေႃႈပၢင်ၵုမ်ၼႆၵေႃႈလႆႈၶႃႈ ဢဝ်ၵေႃႈပႆႇလႆႈႁဵတ်းမႃးၼႃႇ။ ၽိမ်းတၢင်း ႁူဝ်ၶေႃႈ ဢေႃႈၶႃႈ ပီႈၸၢႆးၾႃႉၶႃႈ ပဵၼ်ၼင်ႇၶႃႈ လဵဝ်ၸဝ်ႈၶူးတေဢဝ်ဢပ်ႉလူင်းဢဝ်ၼႃႇၼေႃႈ၊ လဵဝ်ၸဝ်ႈၶူးတေဢပ်ႉလူင်းဢဝ်။ ဢူဝ်ႇၶေႇ သူမ်မုတ်ႉဝႃႈ ႁဝ်းႁဵတ်းႁူဝ်ၶေႃႈပရၸုမ်းၼႆၵေႃႈ ႁဵတ်းၼႆၶႃႈၼေႃႈ။ ႁူဝ်ၶေႃႈပၢင်ၵုမ် ႁူဝ်ၶေႃႈပၢင်ၵုမ် ပၢင်ၵုမ်ပၢႆးမၢၵ်ႈမီး တႅမ်ႈၽိတ်း ပၢႆးမၢၵ်ႈမီး ပၢႆးမၢၵ်ႈမီးမိူင်းတႆးၼႃႇ သူမ်မုတ်ႉဢၼ်ၼႆႉၼႃႇ။ ထႅင်ႈၽႂ်ၼႆႉ ၸၢႆးသင်ၼႆႉ ဢေႃႈ သူင်ႇသႂ်ႇ ဢွင်ႇလႃႉ ဢူဝ်ႇၶေႇ။ ပၢင်ၵုမ်ပၢႆးမၢၵ်ႈမီးမိူင်းတႆး ႁဝ်းႁဵတ်းႁူဝ်ၶေႃႈပၢင်ၵုမ်မႃးလႄႈၶႃႈ ႁဝ်းႁဵတ်းၽဵတ်ႉၼႃႇ။ ဢၼ်ၼႆႉမႃးတီႈႁုပ်ႈပႅပ်ႇ ႁဝ်းၶႂ်ႈဢဝ်ၸိူင်ႉၼႆၵေႃႈလႆႈ။ ဢၼ်ၼႆႉႁဝ်းၶႂ်ႈဢဝ် မိူၼ်ဝႃႈ ႁဝ်းၶႂ်ႈဢဝ်သဵင်လီ။